ၶဝ် မေႃလၢတ်ႈပႅတ်ႈၼႆ ဢမ်ႇႁဵတ်းပၼ်တဵမ်လႄႈၼႆၶႃႈၼေႃႈ။ ဢူဝ်ႇၶေႇၶႃႈ မိူဝ်ႈၼႆႉမႃး ပီႈသၢင်ႇမေႃတေဢွၼ်ၵႂႃႇတူၺ်းလၢႆးသႂ်ႇၸိုဝ်ႈ တိၵ်ႉတွၵ်ႉ ၵၼ်ၼႆၶႃႈ။ ၵွၼ်ႇဢိုၼ်ၶႃႈၼေႃႈ ႁဝ်းၵေႃႈတေၶဝ်ႈၵႂႃႇတီႈၼႃႈ တိၵ်ႉတွၵ်ႉ ႁဝ်းၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈဢၼ်ၼႆႉၶႃႈၼႃႈ ၶမ်းဝႃႈ แก้ไขโปรไฟล์ ၼႆၶႃႈ။ ပေႃးယဝ်ႉၵေႃႈ မၼ်းတေမီးသွင်ၸိုဝ်ႈၶႃႈၼႃႈ ၸိုဝ်ႈ တိၵ်ႉတွၵ်ႉ ႁဝ်း ႁဝ်းၶႂ်ႈသႂ်ႇႁႂ်ႈမၼ်းမိူၼ်ၵၼ်ၵေႃႈလႆႈ ဢမ်ႇမိူၼ်ၵၼ်ၵေႃႈလႆႈၼႆၶႃႈ။ မိူဝ်ႈၼႆႉ ပီႈသၢင်ႇမေႃသူတႄႉ တေမႃးပိၼ်ႇပၼ်ၸိုဝ်ႈလဵၼ်ႈဢၼ်ၼႆႉၶႃႈၼေႃႈ။ မိူဝ်ႈတႄႇၼႆႉ ပီႈတေသႂ်ႇပဵၼ်လိၵ်ႈတႆးၼႆႉ ပီႈတေမႃးပိၼ်ႇပဵၼ်လိၵ်ႈဢင်းၵိတ်ႉတူၺ်းၼႆၶႃႈၼေႃႈ။ ၵႃႈၼၼ်ႉၶႃႈ ပေႃးသႂ်ႇၸိုဝ်ႈယဝ်ႉၵေႃႈ ၵူတ်းပၼ်းထိုၵ်းၵႃႈၼၼ်ႉၵေႃႈ ယဝ်ႉယဝ်ႉၼႆၶႃႈၼေႃႈ။ လၢႆးသႂ်ႇၸိုဝ်ႈ တိၵ်ႉတွၵ်ႉ လၢႆးပိၼ်ႇၸိုဝ်ႈ တိၵ်ႉတွၵ်ႉ ၶႃႈၼႃႈ။ ၸၢမ်းၵႂႃႇပိၼ်ႇၵၼ်တူၺ်းၼႃႈၶူးၵေႃႉ။ ဢေႃႈၶႃႈ သင်ဝႃႈၽႂ်ၶႂ်ႈႁူႉ ၶႂ်ႈမေႃလွင်ႈသင်သေယဝ်ႉ ပႆႇမေႃၼႆၵေႃႈ ထၢမ်သၢင်ႇမေႃမႃးလႆႈယူႇၶႃႈ။ သင်ဝႃႈသၢင်ႇမေႃႁူႉ သၢင်ႇမေႃမေႃၼႆ သၢင်ႇမေႃမႃး တေမႃးႁဵတ်းၼႄၶႃႈၼႃႈ။ ယဝ်ႉၵေႃႈ ယႃႇလိုမ်းၶႃႈၼႃႈ ၾၢၵ်ႇၵူတ်းလၢႆႉ ၵူတ်းသျႄးပၼ်သၢင်ႇမေႃ ပဵၼ်ႁႅင်းၸႂ်ပၼ်သၢင်ႇမေႃၽွင်ႈၶႃႈၼႃႈ။